ၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 15 7 လိူၼ် ပီ 2025 ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈႁဝ်း ၸၢႆးဝၼ်း ထႅင်ႈဝၼ်းၼိုင်ႈၼႆၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ႇၶႃႇၸဝ်ႈ လႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၶႃႈႁဝ်းတေမႃးထတ်းသၢင် ၵၢၼ်ဝၢၼ်ႈၵၢၼ်မိူင်း လႄႈ ၵၢၼ်သိုၵ်း ၼႂ်းမိူင်းတႆးႁဝ်းၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢေႃႈၶႃႈ ပေႃးႁဝ်းမႃးတူၺ်းငဝ်းလၢႆး တီႈၼႂ်းမိူင်းတႆးႁဝ်းၶႃႈၼႆႉ ပေႃးၼႆ ၸုမ်းသိုၵ်းဢၼ်ၼမ် လႄႈ ဢၼ်ယုင်ႈ ဢၼ်ၵဝ်း ၼမ်သေပိူၼ်ႈၵေႃႈ ပဵၼ်ၼႂ်းမိူင်းတႆးၶႃႈ ၼႃႇ ပဵၼ်ၼႂ်းမိူင်းတႆး။ ၵွပ်ႈပိူဝ်ႈၼၼ်လႄႈ ဢၼ်ပဵၼ်ၼႂ်းမိူင်းတႆးၼႆႉ ၵွပ်ႈသင်လႃႇၼႆ ၸုမ်းသိုၵ်းၵႃႈဢၼ်မၼ်းဝႃႈ မၼ်းၵတ်ႉၶႅၼ်ႇ ၵျႃႉ လႄႈ ႁၢႆႉ ဢၼ်ဝႃႈၼၼ်ႉ မၼ်းတိုၼ်းထိုင်ယိူင်းမၢႆလႆႈႁေၸုမ်းၶႃႈ။ မၼ်းတိုၼ်းထိုင်ယိူင်းမၢႆလႆႈႁေၸုမ်း။ ၵွပ်ႈသင်လႄႈ ၵဝ်ၶႃႈလၢတ်ႈဝႃႈ မၼ်းဢမ်ႇထိုင်ယိူင်းမၢႆလႆႈသေၸုမ်းလႃႇၼႆ မၼ်းဝူၼ်ႉဝႃႈ မၼ်းတိုၵ်းသိုၵ်းၵျႃႉ၊ မၼ်းဝူၼ်ႉဝႃႈ မၼ်းတိုၵ်းသိုၵ်းၶႅၼ်ႇ ပုၼ်ႈတႃႇတေဢဝ်ၸိူဝ်ႉၶိူဝ်းမၼ်း လွတ်ႈၶိူဝ်းလဵဝ် ဢၼ်ဝႃႈၼၼ်ႉ ႁဵတ်းႁိုဝ်ၵေႃႈ တိုၼ်းဢမ်ႇပေႉလႆႈသိုၵ်းမၢၼ်ႈ၊ ႁဵတ်းႁိုဝ်ၵေႃႈ တိုၼ်းဢမ်ႇပေႉလႆႈသိုၵ်းမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ သူလဵင်ႉ မိူၼ်ၸိူင်ႉၼင်ႇ ၸုမ်းသိုၵ်းၸၢဝ်းၶိူဝ်းၼႆႉ သူလဵင်ႉလိင်းဝႆႉၼိုင်ႈတူဝ်ဝႆႉၼႃႇ။ မိူၼ်ၸိူင်ႉၼင်ႇ ၼိုင်ႈၸုမ်းလဵင်ႉဝႆႉၼိုင်ႈတူဝ်ဝႆႉၵမ်းၼႆႉ သူမႃးပွင်ၵၼ် မီးလၢႆၸုမ်းၵေႃႈ သမ်ႉမီးလၢႆတူဝ်လႃႇ။ ၵူၺ်းၵႃႈ မႃႇၽႃႉမၼ်ႇၼႃႇၵမ်ႇၼႆႉသမ်ႉ လဵင်ႉဝႆႉပဵၼ် 32 တူဝ်၊ လၢႆးလိင်ႉ လၢႆးလွၵ်း လၢႆးၵျွၵ်ႉၶဝ်ၼၼ်ႉ မၼ်းမီးပဵၼ် 32 တူဝ်။ ၵမ်းၼႆႉ ၵႂႃႇလီၸွမ်းၸုမ်းၼၼ်ႉ ၵႂႃႇလီၸွမ်းၸုမ်းၼၼ်ႉ ၵႂႃႇလီၸွမ်းၸုမ်းၼႆႉ၊ ၵမ်းၼႆႉ ၵႂႃႇတိုၵ်းၸုမ်းၼၼ်ႉ၊ မၼ်းလီၸုမ်းၼႆႉ မၼ်းၵႂႃႇတိုၵ်းၸုမ်းၼၼ်ႉ၊ မၼ်းၵႂႃႇတိုၵ်းၸုမ်းၼၼ်ႉ မၼ်းၶိုၼ်းလီၸုမ်းၼႆႉ။ ဢၼ်ၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈ လွၵ်ႇႁဝ်းယဝ်ႉ။ ၵူၺ်းၵႃႈဝႃႈ ၽူႈယႂ်ႇၵူၼ်းလူင် ဢၼ်တေႁဵတ်းၵၢၼ်ၼိူဝ်တပ်ႉသိုၵ်း ၽူႈယိပ်းၵမ်သိုၵ်း ၽူႈယိပ်းၵၢၼ်သိုၵ်းၼၼ်ႉ ဢမ်ႇၶိုတ်းတၼ်း ဢမ်ႇၸွမ်းႁူႉႁၼ် ဢမ်ႇၸွမ်းလွၵ်းလၢႆးပိူၼ်ႈလႆႈ ဢမ်ႇၸွမ်းလွင်ႈၽဵင်ႇပဵင်းပိူၼ်ႈလႆႈ။ ဢၼ်ၼႆႉလႄႈ ပွင်ႇဝႃႈ ႁဝ်းသုမ်းပိူၼ်ႈ ႁဝ်းသုမ်းပိူၼ်ႈ။ ၸိူင်ႉၼင်ႇ သိုၵ်းလွႆ TNLA ၵေႃႈ တိုၵ်ႉဝႃႈ ၵျႃႉၵတ်ႉၶႅၼ်ႇ ယိုတ်းလႆႈ 17 ဝဵင်း ၼႂ်းမိူင်းတႆးၼႆႉ ဢမ်ႇၸႂ်ႈမိူင်းမၢၼ်ႈၼၼ်ႉ။ ၵွပ်ႈပိူဝ်ႈ မၼ်းဢမ်ႇၸႂ်ႈၼႂ်းမိူင်းမၢၼ်ႈၼႆ မၢၼ်ႈၶႂ်ႈႁဵတ်းႁင်းၶဝ်ၵူၺ်းၼႃႇ။ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမၼ်းမီးၽွၼ်းပရယူတ်ႇ ႁိုဝ်ဢမ်ႇၼၼ် မၼ်းမီးလွၵ်းလၢႆးပၢႆးမၢၵ်ႈမီးၼမ်ၼမ် ပေႃးလႆႈၸိုင် မၢၼ်ႈတေၶိုၼ်းၶဝ်ႈမူတ်းၶႃႈ ၼႂ်းဝၼ်းမိူဝ်ႈၼႆႉ။ ၵမ်းၼႆႉ ၶိုၼ်းၶဝ်ႈၵႂႃႇမူတ်းမူတ်းၼၼ်ႉၼႆ ၽႂ်သမ်ႉတေလူႉသုမ်းၶႃႈ။ မၢၼ်ႈလူႉသုမ်းၼႆႉ မိူၼ်ၸိူင်ႉၼင်ႇ 100 ပိူဝ်ႇသႅၼ်ႉၼႆႉ ၶဝ်လူႉသုမ်းဢဝ် 3 ပိူဝ်ႇသႅၼ်ႉၵူၺ်း။ ၵမ်းၼႆႉ မိူၼ်ၸိူင်ႉၼင်ႇ သိုၵ်းၸၢဝ်းၶိူဝ်းၼႆႉ ၼႂ်း 100 ပိူဝ်ႇသႅၼ်ႉၼႆႉ ၶဝ်သုမ်းၵႂႃႇ 30 ပိူဝ်ႇသႅၼ်ႉၼႃႇ။ ၼႂ်း 30 ပိူဝ်ႇသႅၼ်ႉၼၼ်ႉ ပဵၼ်သိုၵ်း 15 ပိူဝ်ႇသႅၼ်ႉ၊ ၵူၼ်းမိူင်းထႅင်ႈ 15 ပိူဝ်ႇသႅၼ်ႉ၊ မႃးႁူမ်ႈၵၼ်ပဵၼ် 30 ပိူဝ်ႇသႅၼ်ႉလႄႈ ဢၼ်မၢၼ်ႈတၢႆပႅတ်ႈ 3 ပိူဝ်ႇသႅၼ်ႉၼၼ်ႉ ႁဝ်းမႃးတူၺ်းၵၼ်ၼႆႉၵေႃႈ ႁူႉၶႃႈ။ ႁဵတ်းသင်လႄႈ ၵဝ်တိုၵ်ႉဝႃႈမႂ်း ၵဝ်ၵျႃႉမႂ်းၶႅၼ်ႇ၊ ၵဝ်ဢုပ်ႇမၢၼ်ႈလႆႈ ၵဝ်ဢုပ်ႇဝႃႉလႆႈ ၵဝ်ဢုပ်ႇၸၢဝ်းၶိူဝ်းလႆႈ၊ မႂ်းဢမ်ႇဢုပ်ႇၸၢဝ်းၶိူဝ်းလႆႈ။ ၼႂ်းဝၼ်းမိူဝ်ႈၼႆႉ ၽႂ်ငိူဝ်ႈသေၽႂ်ၼၼ်ႉ ၶိုၼ်းမႃးထတ်းတူၺ်းၵၼ်လီလီၶႃႈ။ ၶိုၼ်းမႃးထတ်းတူၺ်းၵၼ်လီလီ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈမႃးလႃႈထတ်းတူၺ်း ၼႂ်းဝၼ်းမိူဝ်ႈၼႆႉၼၼ်ႉၼႆႉ သင်ဝႃႈဢၼ်ဢဝ်မိူင်းၵွၼ်းၶေႃ သင်ဝႃႈဢၼ်ၶႂ်ႈမူၼ်ႉလွတ်ႈဢွၵ်ႇတႂ်ႈၽႃႇတိၼ်သိုၵ်းမၢၼ်ႈၼၼ်ႉ ဢမ်ႇယၢပ်ႇသေဢိတ်းၶႃႈ။ ၵူၺ်းၵႃႈ ၵဝ်ၶႃႈယုမ်ႇယမ်ဝႃႈ ယုမ်ႇယမ်ႁူဝ်ပၢၵ်ႇတဵမ်ဝႃႈ ၵူႈၵေႃႉဝူၼ်ႉလႆႈ။ ၵူၺ်းၵႃႈ ၵူႈၵေႃႉၼၼ်ႉ ဝူၼ်ႉဝႃႈ ပေႃးတိုၵ်းပေႉ ပေႃးတိုၵ်းမၢၼ်ႈပေႉလႆႈယဝ်ႉ ၵမ်းၼႆႉ ႁဝ်းၶိုၼ်းမႃးတႅပ်းတတ်းတြႃးပၼ်ၵၼ် ၼႃႈတီႈၵဝ် ၼႃႈတီႈမႂ်း ဢၼ်ၼႆႉႁေ ၵူဝ်ဢမ်ႇလႆႈဢုပ်ႉပိူင်ႇၼႃႈတီႈၼၼ်ႉႁေ ၵူဝ်လႆႈတူၵ်းသုမ်းတီႈၼင်ႈတူဝ်ၸဝ်ႈၵဝ်ႇၵႂႃႇၼၼ်ႉၵူၺ်း ၼႃႈ။ ၵူဝ်လႆႈတူၵ်းသုမ်းတီႈၼင်ႈတူဝ်ၸဝ်ႈၵဝ်ႇၵႂႃႇၼၼ်ႉလႄႈ ဢမ်ႇၶႂ်ႈၵႂႃႇၶဝ်ႈႁူမ်ႈၽႂ် ဢမ်ႇၶႂ်ႈဢုပ်ႇဢူဝ်းၽႂ် ဢမ်ႇၶႂ်ႈၵႂႃႇႁူမ်ႈၽႂ်သေ တိုၵ်းပႅတ်ႈမၢၼ်ႈၼႆတႄႉတႄႉ။ ဢၼ်ၼႆႉမၼ်းပဵၼ်ၽႅၼ်ၵၢၼ် ၽူႈဢွၼ်ႁူဝ်တီႈဢမ်ႇမီးပၢႆးပိၺ်ႇၺႃႇ၊ ၽူႈဢွၼ်ႁူဝ်တီႈငိူဝ်ႈငႃႈ၊ ၽူႈဢွၼ်ႁူဝ်ဢၼ်လႅတ်းသႅဝ်းသမ်ႉပဵၼ်ဝႃႉ။ ၵမ်းၼႆႉ သိုၵ်းၸၢဝ်းၶိူဝ်း သူတိုၵ်ႉဝူၼ်ႉဝႃႈ သူလႅတ်းယူႇႁႃႉ။ မိူဝ်ႈလဵဝ်ၼႆႉ ဢၼ်ပဵၼ်ဝႃႉၵေႃႈ ယူႇၽၢႆႇဢွၵ်ႇၶူင်း၊ ၽၢႆႇဢွၵ်ႇၶူင်းလႄႈ ဢၼ်မၢၼ်ႈသမ်ႉ ယူႇၽၢႆႇတူၵ်းယိူင်ႇ။ ၵမ်းၼႆႉ ဢၼ်ႁဝ်းသိုၵ်းၸၢဝ်းၶိူဝ်း ဢမ်ႇပွင်ႇၸႂ်ၼႆႉ သမ်ႉယူႇၼႂ်းၵႄႈၵၢင်မၼ်း။ ၽၢႆႇတၢင်းပုၼ်ႉၵေႃႈ ႁႂ်ႈမိပ်ႇၶဝ်ႈမႃးတိၵ်းတိၵ်း ၵမ်းၼႆႉ ၽၢႆႇတၢင်းဢွၵ်ႇၶူင်း ႁႂ်ႈမိပ်ႇသိုၵ်းၸၢဝ်းၶိူဝ်း ဢွၵ်ႇမႃးတိၵ်းတိၵ်း။ ၵမ်းၼႆႉ ယႃႉတေႃးသႃႉ ႁႂ်ႈသိုၵ်းၸၢဝ်းၶိူဝ်း ၸႂ်ႉလႆႈၶိုၼ်းတိုၵ်းၶိုၼ်းၸၢဝ်းၶိူဝ်း ၼႂ်းမိူင်းတႆးၼၼ်ႉ။ မိူၼ်ၸိူင်ႉၼင်ႇ သိုၵ်းလွႆ TNLA ၵေႃႈ ၵႂႃႇယွင်ႈႁႂ်ႈတိုၵ်း RCSS၊ SSPP ၵေႃႈ ၵႂႃႇၵဝ်းႁႂ်ႈလမ်းတိုၵ်း RCSS၊ ၵႂႃႇလမ်းတိုၵ်းလမ်းယိုဝ်း RCSS။ ၵမ်းၼႆႉ မိူၼ်ၸိူင်ႉၼင်ႇ SSPP ၵေႃႈ လမ်းတိုၵ်းယူႇႁဵတ်းၼႆတိၵ်းတိၵ်း၊ တႃႇတေၵိုတ်းလိုဝ်ႈလႆႈၼၼ်ႉ မၼ်းၵိုတ်းလိုဝ်ႈလႆႈၶႃႈ။ ၵဝ်ၶႃႈတိုၵ်ႉလႆႈလၢတ်ႈတေႃႇၼွင်ႉၸၢႆးဢွၼ်ႇ တီႈဢၼ်ယူႇဝႆႉတီႈမိူင်းၵိုင်ၼႆႉ ၵေႃႉၼိုင်ႈ။ မိူဝ်ႈလဵဝ်ၼႆႉ SSPP ႁဝ်းၶႃႈ တူၵ်းလွၵ်းဝႃႉလီၼႃႇယဝ်ႉၶႃႈ ပီႈဢၢႆႈလူင်၊ ဢမ်ႇၸၢင်ႈႁဵတ်းႁိုဝ်ယဝ်ႉၶႃႈ။ ၼႂ်းဝၼ်းမိူဝ်ႈၼႆႉ ႁဝ်းတေဢွၵ်ႇၼႃႈၵေႃႈဢမ်ႇၸၢင်ႈ၊ ႁဝ်းတေထွႆလင်ၶိုၼ်းၵေႃႈဢမ်ႇလႆႈ။ ၼိုင်ႈ ဢၼ်ထွႆလင်ၶိုၼ်းဢမ်ႇလႆႈ ၵွပ်ႈပိူဝ်ႈဝႃႈ ပေႃႈမႄႈပီႈၼွင်ႉၸိူဝ်ႉၶိူဝ်းႁဝ်း သလၢင်းမၼ်းယူႇဝႆႉၼႂ်းမုၵ်ႉၸုမ်း SSPP ဢၼ်ပဵၼ်ၸဝ်ႈၸွမ်မိူင်း ၵုမ်းၵမ်ဝႆႉလႄႈ ၶိင်းသႅင်ဝႃႉ လႄႈ ၸၢႆးမၢဝ်း လုၵ်ႈၵဵပ်းၶိင်းသႅင်ဝႃႉ ၵုမ်းၵမ်ဝႆႉမူတ်းလႄႈ သင်ဝႃႈႁဵတ်းၼႆႁေ ဢမ်ႇမီးပၢင်တိုၵ်း ႁဝ်းႁၢႆလၢႆတူဝ်ၵႂႃႇ ပေႃးၼႆၸိုင် တၢင်းႁိူၼ်းႁဝ်းၼၼ်ႉ ပဵၼ်တၢင်းလိူတ်ႈမႆႈၶႃႈဢေႃႈပီႈ။ ဢၼ်ပီႈႁဝ်းၶဝ် လႃႇပွင်ႉထႃႉႁိုတ်ႉဝႃႈယူႇ ၵူႈဝၼ်းၼႆႉၵေႃႈ ပွင်ႇၸႂ်ယူႇ။ ၵူၺ်းၵႃႈဝႃႈ ဢမ်ႇၸၢင်ႈႁဵတ်းႁိုဝ်ၶႃႈ၊ ပွင်ႇၸႂ်ၼိူဝ်ၵူၼ်းမိူင်းယူႇ။ ၵူၺ်းၵႃႈ ၵူၼ်းမိူင်းဢၼ်ဝႃႈၼႆႉ ပေႃးဢမ်ႇမီးၵူၼ်းမိူင်း ႁဝ်းၶႃႈၵူၼ်းသိုၵ်းၼႆႉၵေႃႈ တေဢဝ်ၶဝ်ႈတီႈလႂ်ၵိၼ်။ ႁဝ်းၶႃႈဢမ်ႇမီးတိုၵ်းႁႆႈလွၵ်းၼႃးလူး။ မိူၼ်ၸိူင်ႉၼင်ႇဝႃႉ UWSA တီႈၵၢတ်ႇၽုၺ်း ဢၼ်ႁဝ်းဢဝ်ႁူမ်ႇလူမ်ႈပၼ်ယူႇၼႆႉ တေႃႈတႄႉဝႃႈ ဢမ်ႇပၼ်ဢိုပ်းၶဝ်ႈ။ လွင်ႈၽၵ်းလွင်ႈယိူဝ်ႈၸိူဝ်းၼႆႉ ၵူၼ်းလူင်ႁဝ်းလႆႈႁႃလဵင်ႉ။ ဝၢင်းဝၼ်းဝၼ်းၼႆႉ ၵိၼ်သင်ၵေႃႈ ပေႃးဢမ်ႇဝၢၼ်လႆႈယဝ်ႉ။ ဢမ်ႇၸႂ်ႈဝႃႈဢမ်ႇႁၼ်ၶႃႈ ၼႂ်းၶၢဝ်ႇဢၼ်ပီႈဢၢႆႈလူင်ႁဝ်းဢွၵ်ႇဝႆႉ တၢင်းၶျွင်ႈယူႇထုပ်ႉႁိုဝ် ဢမ်ႇၼၼ် တၢင်းၾဵတ်ႉပုၵ်ႉ ပီႈဢၢႆႈလူင်ႁဝ်းၼၼ်ႉ။ မၢင်ပွၵ်ႈၼႆႉၵေႃႈ တႅင်းၸႂ်ယူႇၶႃႈဢေႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းႁိုဝ်။ ၽူႈယႂ်ႇၵူၼ်းလူင် ပဵၼ်ၵေႃႉၸီႉသင်ႇ ႁဵတ်းပဵၼ်မႃးလႄႈ ႁဝ်းၶႃႈၵူၼ်းဢွၼ်ႇၸၼ်ႉပႃႈတႂ်ႈၼၼ်ႉ ဢမ်ႇၸၢင်ႈႁဵတ်းႁိုဝ်ၶႃႈဢေႃႈ။ ပဵၼ်ၸိူင်ႉႁိုဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းလႆႈလၢတ်ႈတေႃႇတီႈမိူင်းယႆလႄႈ တင်းဢၼ်တီႈမိူင်းၵိုင်ၼႆႉ တေႃႈမၼ်းၵႂႃႇၸွမ်းႁွႆးလဵဝ်ၵၼ်ၶႃႈၼႆႉ။ ၵမ်းၼႆႉ ပေႃးၵႂႃႇၸွမ်းႁွႆးလဵဝ်ၵၼ်ယဝ်ႉ ၵမ်းၼႆႉ ႁဵတ်းၸိူင်ႉႁိုဝ်လႃႇၼႆ ဢၼ်လႆႈၵိၼ်လီဢိတ်းၼိုင်ႈၼႆႉ တေပဵၼ်ၵႂႃႇပႂ်ႉပၼ်ၸုမ်းၵျႃႉၽႅၼ်ႉဢိတ်းၼိုင်ႈၶႃႈ။ ၼိုင်ႈ ဝႃႉၼႆႉ ယူႇထၢပ်ႈတၢင်းၼႂ်းသုတ်း။ သွင် SSPP ၶူဝ်းသိုၵ်းၶူဝ်းၶဵဝ်ႁဝ်းၶႃႈ တေပဵၼ်ထၢပ်ႈသွင်။ ၵူၺ်းၵႃႈ ဢၼ်လႆႈႁၼ်တႂ်ႈတႃၼၼ်ႉၼႆႉ ပေႃးၵႂႃႇ ပေႃးယၢႆႉတၢင်ႇတီႈသီႇလႅၼ်ႁိုဝ် ဢမ်ႇၼၼ် လုၵ်ႉတီႈၼႆႈၵႂႃႇထႅင်ႈတီႈၼိုင်ႈႁိုဝ်ၼႆႉ တေပဵၼ်ၵႃး 10 မၢၵ်ႇလၢႆလၢႆၶႃႈ။ မီးတႃႇၵႃး 30 ထိုင် 40 လမ်း ပိၵ်ႉၽႃႈမူဝ်းၵႃႇသေ ဢဝ်ၵႂႃႇ။ ၵမ်းလိုၼ်းသုတ်းမႃး လႆႈႁၼ်တႂ်ႈတႃဝႃႈ ဢၼ်တီႈၶဝ်ဢဝ်မႃးၸိူဝ်းၼၼ်ႉ ဢၼ်သႂ်ႇၼႂ်းၵႃး 10 မၢၵ်ႇၸိူဝ်းၼၼ်ႉ လႆႈႁၼ်ၵူၼ်းမတ်ႉႁွႆႈၸွမ်းၽႃၵႃးၵေႃႈမီးၶႃႈ။ ၵမ်ႈၽွင်ႈ ၼႃႈၶဵဝ်တႃၵမ်ႇ ဢၼ်ၼႆႉတႄႉ ဢမ်ႇၸႂ်ႈဝႃႈ ၶႂ်ႈယႃႉၸိုဝ်ႈသဵင်ၼႂ်းမုၵ်ႉၸုမ်း ဢမ်ႇၸႂ်ႈၶႃႈ။ ၵူၺ်းၵႃႈ ပဵၼ်တႄႉ ဢၼ်ပီႈဢၢႆႈလူင်ႁဝ်းၶဝ် လၢတ်ႈမႃးၸိူဝ်းၼၼ်ႉၼႆႉ ပဵၼ်ၸိူင်ႉႁိုဝ်ၶႃႈ။ တီႈၵၢတ်ႇၽုၺ်းမိူင်းၵိုင်ၼႆႉ ပဵၼ်တီႈဢၼ်မီးလၢၵ်ႈၼၢၵ်ႈ ၵွင်ႈၵၢင်ႇ မၢၵ်ႇမူႉၸိုၼ်းယၢမ်း ဢၼ်ပဵၼ်ဝႃႉ UWSA ၶဝ် တဵမ်ႁၢင်ႈႁႅၼ်းဝႆႉ တႃႇတေလေႃႇတိုၵ်း RCSS ထႅင်ႈ မိူၼ်ၸိူင်ႉၼင်ႇ ပွတ်းသၢႆတၢင်းဢွၵ်ႇလၢႆးၶႃႈ ယဝ်ႉၵေႃႈ လူင်းမႃးၽၢႆႇတၢင်းတူၵ်းလၢႆးၶႃႈ တေဢဝ်ဝၢၼ်ႈယိူင်း လူင်းမႃးတၢင်းဢီႈသင် တေဢဝ်ဝၢၼ်ႈယိူင်း လူင်းမႃးတၢင်းလွၵ်ႉၸွၵ်ႇ ဢၼ်ၼႆႉၵေႃႈ ထႅင်ႈသၢႆၼိုင်ႈ။ ဢၼ်ၼႆႉတႄႉ ပေႃးဝႃႈ ၽၢႆႇတၢင်းဢွၵ်ႇလၢႆးၶႃႈႁိုဝ် ဢမ်ႇၼၼ် ၵႂႃႇတၢင်းၵႃလိတႄႉ ၶႃႈႁဝ်းဢမ်ႇလႆႈႁူႉၸွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶႃႈႁဝ်းႁူႉၸွမ်းလႄႈ ႁၼ်တႅတ်ႈတေႃးၼႆႉတႄႉ ပဵၼ်ၽၢႆႇဢွၵ်ႇလၢႆးၶႃႈ လႄႈ ၽၢႆႇတူၵ်းလၢႆးၶႃႈ။ ဢၼ်ၼႆႉ ဝႃႉတိုၼ်းတဵမ်ၵႂႃႇသဵင်ႈၵူႈတီႈၶႃႈ။ ဢၼ်ႁဝ်းၶႃႈ SSPP ၵႂႃႇၸိူဝ်းၼႆႉၵေႃႈ သင်ဝႃႈလႆႈၶဝ်ႈၵႂႃႇတီႈၼၼ်ႈယဝ်ႉ ပေႃးၼႆၸိုင် တေလႆႈႁဵတ်းၸွမ်းၶေႃႈၸီႉသင်ႇ ဝႃႉ ဢၼ်သႂ်ႇသိူဝ်ႈၶူဝ်းသိုၵ်း SSPP ၼၼ်ႉၵမ်းသိုဝ်ႈၶႃႈ။ ဢၼ်ႁဝ်းၶႃႈပဵၼ်ၸဝ်ႈၶွင်သိူဝ်ႈၶူဝ်းတပ်ႉသိုၵ်းၼၼ်ႉတႄႉ လႆႈဝႃႈပဵၼ်ၽၢမ်းတႃၵူၼ်းမိူင်း ၵႃႈၼၼ်ႉၵူၺ်းၶႃႈ ပီႈဢၢႆႈလူင်။ ဢၼ်ၼႆႉပဵၼ်ၸိူင်ႉႁိုဝ်ၶႃႈ။ ပေႃးႁဝ်းၶႃႈမႃးထတ်းတူၺ်းၸိူင်ႉၼႆယဝ်ႉ ပေႃးၼႆၸိုင် တွင်ႈလီၸႂ်လဵၵ်ႉၶႃႈၼႄႈ။ ၵမ်းၼႆႉ ၵူၼ်းသိုၵ်း SSPP ဢၼ်မဝ်းယႃႈ ဢၼ်ၵိၼ်ယႃႈလႄႈ မဝ်းယႃႈႁႅင်းၼႃႇ သမ်ႉဝႃႈ မႂ်းလၢတ်ႈၶၢဝ်ႇၼႆႉ ပေႃးဢမ်ႇမီး SSPP ႁဝ်း မႂ်းဢိုပ်းၶဝ်ႈဢိူဝ်ႈ သမ်ႉဝႃႈၼႆထႅင်ႈ။ ဢၼ်ၼႆႉၵေႃႈ ၶႃႈၵေႃႈ ပေႃးဢမ်ႇပွင်ႇၸႂ်ၶႃႈၼေႃႈ လွင်ႈၼႆႉ။ ၵွပ်ႈသင်လႄႈ သမ်ႉၶႃႈႁဝ်း ပေႃးဢမ်ႇမီး SSPP ႁဝ်း ၶႃႈႁဝ်းဢမ်ႇဢိုပ်းၶဝ်ႈလႃႇ။ ၶႃႈႁဝ်းမိူဝ်းယွၼ်းၵိၼ်ၶဝ်ႈ ၼႂ်းသိုၵ်းၶူဝ်းၶဵဝ်ၶႃႈၼႄႈ။ ဢမ်ႇၼၼ် ၶႃႈႁဝ်းသမ်ႉမိူဝ်းယွၼ်းၵိၼ်ၶဝ်ႈ မုၵ်ႉၸုမ်းၶူဝ်းၶဵဝ်ၶႃႈၼႄႈ။ ဢမ်ႇၼၼ် SSPP ႁဵတ်းၶဝ်ႈ ႁဵတ်းသူၼ် ႁဵတ်းႁႆႈ ႁဵတ်းၼႃး လႆႈၶဝ်ႈမႃးၼမ်ၼႃႇလႄႈ ဢမ်ႇၸၢင်ႈၵႂႃႇဝႆႉတီႈလႂ်လႄႈ လႆႈမႃးလဵင်ႉၶဝ်ႈၶႃႈႁဝ်း ၸၢႆးဝၼ်းႁႃႉ။ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ ၸုမ်းသိုၵ်းၸၢဝ်းၶိူဝ်း ဢၼ်ယူႇၼႂ်းမိူင်းတႆးမိူဝ်ႈလဵဝ်ၼႆႉ ၽႂ်ၵေႃႈၵိူဝ်းလႆႈၼႃႈတေႃႇမၢၼ်ႈ၊ ၽႂ်ၵေႃႈၵိူဝ်းလႆႈယိပ်းၶႅပ်းတိၼ်မၢၼ်ႈ ၵႃႈၼၼ်ႉၵူၺ်း။ တူၺ်းလႃႈ ၼႂ်းဝၼ်းမိူဝ်ႈၼႆႉ ဢၼ်တီႈမၢၼ်ႈတိုၵ်း မၢၼ်ႈလိုပ်ႈ မၢၼ်ႈႁေႃႈယူႇၼႆႉ ဢမ်ႇမီးသင်လူး။ ၵူၼ်းသိုၵ်းမၼ်းယူႇလႆႈၵေႃႈ မၼ်းပၢႆႈ၊ ၵူၼ်းမိူင်းၶႃႈလူး ပေႃးပၢႆႈယဝ်ႉ တေဢဝ်သင်ၵိၼ်။ ပေႃးပၢႆႈယဝ်ႉ ဢမ်ႇလႆႈၽုၵ်ႇလႆႈသွမ်ႈ SSPP ႁိုဝ် သိုၵ်းၸၢဝ်းၶိူဝ်း တေဢဝ်သင်ၵိၼ်။ ဢမ်ႇၸႂ်ႈဝႃႈ ဢမ်ႇမီးၵူၼ်းမိူင်းယဝ်ႉ သူဢမ်ႇဢိုပ်းၶဝ်ႈၼႃႇ။ ဢမ်ႇၸႂ်ႈဝႃႈ ၵူၼ်းမိူင်းၼႆႉ ဢမ်ႇမီးသူယဝ်ႉ ၶဝ်တေဢိုပ်းၶဝ်ႈ။ ဢၼ်ၼႆႉ လၢတ်ႈၽိတ်းလၢတ်ႈမႂ်ႇလႆႈၶႃႈၼႃႇ။ ပေႃးၶႂ်ႈႁူႉတီႈပွင်ႇမၼ်း ၼႂ်းဝၼ်းမိူဝ်ႈၼႆႉ ၽူႈဢွၼ်ႁူဝ်ၵူႈၵေႃႉၵေႃႉၼႆႉ သမ်ႉဝႃႈပဵၼ်ၽူႈဢွၼ်ႁူဝ်ႁႅင်းၵဝ်ႇ ၵူၺ်းၵႃႈ လွၵ်းလၢႆးပၢႆးတိုၵ်း လွၵ်းလၢႆးလဵၼ်ႈၵၢၼ်မိူင်းၼၼ်ႉ သမ်ႉလႅၼ်ႈၸွမ်းၵူၼ်းမၢၼ်ႈယူႇတိၵ်းတိၵ်းၼႆ တေဢဝ်ဢီႈသင်ဢွင်ႇပေႉပိူၼ်ႈလႆႈၶႃႈ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆးၼႆႉ မီးလၢႆၸၢဝ်းၶိူဝ်းလႃႇ။ မိူၼ်ၸိူင်ႉၼင်ႇ ၼႂ်းမိူင်းတႆး ဢၼ်တီႈဢုပ်ႉပိူင်ႇ ဢၼ်မၢၼ်ႈဝႃႈ ဢုပ်ႉပိူင်ႇႁႂ်ႈႁဝ်းပဵၼ် တူၵ်းယူႇၼႂ်း ပဵၼ်ၶိူင်ႈမိုဝ်းမၢၼ်ႈၼၼ်ႉ သမ်ႉမီးလၢႆၸၢဝ်းၶိူဝ်းလႃႇ။ ၵမ်းၼႆႉ ဢၼ်မီးလၢႆၸၢဝ်းၶိူဝ်းၼႆႉ ႁဝ်းၶႃႈသေႁဵတ်းသင် သမ်ႉဢမ်ႇႁူမ်ႈၵၼ်လႆႈ တႃႇတေတိုၵ်းလိုပ်ႈမၢၼ်ႈပႅတ်ႈလႃႇ။ မၼ်းပဵၼ်လႆႈၶႃႈ။ ၵွပ်ႈပိူဝ်ႈသင်လႄႈၼႆ ၼႂ်းမုၵ်ႉၸုမ်း ၼႂ်းလုၵ်ႈၸုမ်း FPNCC ၼၼ်ႉ မၼ်းပဵၼ်ဝႃႉ ဝႃႉတင်းမၢၼ်ႈၼႆႉ ပိူၼ်ႈလမ်ၼမ်ႉယၵ်းမိုဝ်းၵၼ်၊ ပိူၼ်ႈလမ်ၼမ်ႉယၵ်းမိုဝ်းၵၼ်။ ၸွင်ႇႁူႉတီႈပွင်ႇမၼ်းၶႃႈၼႆ ပိူၼ်ႈလမ်ၼမ်ႉယၵ်းမိုဝ်းၵၼ်။ ၵမ်းၼႆႉ ပိူၼ်ႈလမ်ၼမ်ႉယၵ်းမိုဝ်းၵၼ်ယဝ်ႉ။ တႃႇဝႃႈ သိုၵ်းၸၢဝ်းၶိူဝ်း မိူၼ်ၸိူင်ႉၼင်ႇ သိုၵ်းလွႆ တေဢွင်ႇပေႉႁိုဝ်၊ သိုၵ်းၵူဝ်းၵၢင်ႉ တေဢွင်ႇပေႉႁိုဝ်၊ သိုၵ်းၶႅင် KIA တေဢွင်ႇပေႉႁိုဝ်၊ သိုၵ်း SSPP တေဢွင်ႇပေႉႁိုဝ်၊ သိုၵ်း RCSS တေဢွင်ႇပေႉႁိုဝ်၊ သိုၵ်းပဢူဝ်းဝႃႈ သိုၵ်းပျီႇသူႉၸိတ်ႉ တေဢွင်ႇပေႉႁိုဝ်ၼႆ ယႃႇမုင်ႈမွင်းၶႃႈ။ မၼ်းမီးၽွင်ႈပေႉ။ ၸူဝ်ႈတူဝ်ၸဝ်ႈၵဝ်ႇပႆႇတၢႆၼၼ်ႉ မၢင်ၸဝ်ႈၵေႃႈ တေႁဵတ်းႁႂ်ႈၵူၼ်းမိူင်းၵတ်းယဵၼ်လႆႈ၊ မၢင်ၸဝ်ႈၵေႃႈ တိုၵ်ႉတေၸႂ်ႉဢႃႇၼႃႇမိူၵ်ႈလိူင်ႇၼၼ်ႉႁေ ပေႉၵိၼ်ၵူၼ်းမိူင်း ၵဵပ်းၶွၼ်ႇယွၼ်းငိုၼ်းၵူၼ်းမိူင်းၵႂႃႇထႅင်ႈ။ ဢၼ်ၼႆႉၵူၺ်း။ သင်ဝႃႈ သိုၵ်းလွႆၵေႃႈမီးႁႅင်း၊ သိုၵ်းဝႃႉၵေႃႈမီးႁႅင်း၊ သိုၵ်း SSPP ၵေႃႈမီးႁႅင်း၊ သိုၵ်း MNDAA မီးႁႅင်း၊ မိူၼ်ၸိူင်ႉၼင်ႇ သိုၵ်း RCSS ၵေႃႈမီးႁႅင်း ၵမ်းၼႆႉ ၼိုင်ႈ TNLA၊ သွင် SSPP၊ သၢမ် MNDAA၊ သီႇ NDAA မိူင်းလႃး၊ ႁႃႈ UWSA၊ ႁူၵ်း RCSS။ ၵမ်းၼႆႉ ပေႃးႁူၵ်းၸုမ်းၼႆႉ မႃးႁူမ်ႈၵၼ်ၼႆ ဢၼ်ဢဝ်တိုၵ်းမၢၼ်ႈတႄႉတႄႉၼႆႉ လိူဝ်ၶၢဝ်းတၢင်း 1 လိူၼ် ၵွႆမူတ်းယဝ်ႉၶႃႈ မၢၼ်ႈၼၼ်ႉ။ ၵူၺ်းၵႃႈ မၼ်းပဵၼ်လႆႈလူး။ ၼႂ်းဝၼ်းမိူဝ်ႈၼႆႉ ဢၼ်တေႃႇသူႈလႄႈ ဢဝ်ၵၢၼ်မိူင်းၵႄႈလိတ်ႈၵႂႃႇၼႆႉၼႆ မီးၸုမ်း RCSS ၸုမ်းလဵဝ်ၵူၺ်းၶႃႈလႃႈ။ လိူဝ်သေၸိူဝ်းၼၼ်ႉတႄႉ ပႂ်ႉႁဵတ်းၶီႈၶႃႈ ပႂ်ႉဢဝ်ၶေႃႈ ၼႃႈ ပႂ်ႉဢဝ်ၽႃႇတိၼ်ပိူၼ်ႈ တၢင်ႇၼႃႈတူဝ်ၸဝ်ႈၵဝ်ႇႁေ ႁဵတ်းၵိၼ်ၵႂႃႇဝၼ်းဝၼ်း ၸိူင်ႉၼၼ်ၵူၺ်းၶႃႈၼႃႈ။ ၸၢင်ႈႁဵတ်းႁိုဝ်ၶႃႈ။ ဢၼ်ၶဝ်ပေႉၵိၼ်ၼၼ်ႉ သမ်ႉပဵၼ်ၵူၼ်းမိူင်းၶဝ်၊ ဢၼ်ၶဝ်ပေႉၵိၼ်ၼၼ်ႉ သမ်ႉပဵၼ်ၵူၼ်းမိူင်းၶဝ်။ ၸွင်ႇပွင်ႇၸႂ်ၶႃႈတီႈၼႆႈ။ ၵူၼ်းမိူင်းၼၼ်ႉ မီးတၢင်းၽိတ်းသင်ၶႃႈ။ ဢၼ်ၽိတ်းၼၼ်ႉ မၢၼ်ႈၼႃႈၵမ်ႇ ပိူၼ်ႈမႃးတဝ်ယုင်ႈ တဝ်ယုင်ႈယူႇၼႂ်းမိူင်းတႆးၼၼ်ႉ ၶဝ်တမ်ႇႁတ်းတိုၵ်းတႄႉတႄႉ၊ ၶဝ်ဢမ်ႇၸၢင်ႈဢဝ်ၽဵဝ်ႈဢွၵ်ႇလႆႈတႄႉတႄႉ။ ၵမ်းၼႆႉ ပေႃးၽၢႆႇၼၼ်ႉၵေႃႈႁူမ်ႈၵၼ် ၽၢႆႇၼႆႉၵေႃႈႁူမ်ႈၵၼ် ပေႃးၼႆၸိုင် မၢၼ်ႈၼႆႉ မၼ်းတိုၼ်းဢမ်ႇမီးႁႅင်းလႆႈၶႃႈလူး။ မိူဝ်ႈလဵဝ် ႁဵတ်းသင်လႄႈ မၢၼ်ႈမီးႁႅင်းလႃႇၼႆ ႁဝ်းမႃးလွမ်ဝူၼ်ႉတူၺ်းလူး၊ ၼၵ်းၵႃးလႅင် တေၶဝ်ႈမႃးၸွႆႈၵေႃႈလႆႈ။ မိူၼ်ၸိူင်ႉၼင်ႇ တၢင်းမိူင်းယၢင်းၵေႃႈမၢင်၊ တၢင်းမိူင်းတႆးပွတ်းႁွင်ႇၵေႃႈမၢင်၊ ဢၼ်ပႆႇမၢင် ၵိုတ်းမိူင်းယၶႅင်ႇ ယဵၼ်ဝႆႉၶႃႈ မိူဝ်ႈလဵဝ်။ မိူၼ်ၸိူင်ႉၼင်ႇ ၼႂ်းၼႃႈတီႈတႆးလႅင်ၵေႃႈမၢင်၊ မၼ်းသမ်ႉဢဝ်ႁႅင်းတီႈလႂ်မႃးလႃႇၼႆ မၼ်းၸႂ်ႉၽႅၼ်ၼႃႇ။ ပိူၼ်ႈမီးၽႅၼ် ႁဝ်းလဵင်ႉလိင်းတူဝ်လဵဝ် ပိူၼ်ႈသမ်ႉလဵင်ႉပဵၼ် 32 တူဝ်၊ ႁဝ်းတေၵႂႃႇသူႈပိူၼ်ႈလႆႈႁႃႉ၊ ဢမ်ႇသူႈလႆႈ။ ၵွပ်ႈပိူဝ်ႈဢၼ်ႁဝ်းဢမ်ႇသူႈပိူၼ်ႈလႆႈၼႆႉ တၢင်းလႅတ်းႁဝ်းပႆႇပဵင်းပိူၼ်ႈၼၼ်ႉၼႃႇ။ ၸွင်ႇၸႂ်ႈၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တီႈဢီးလူ လႄႈ မွင်ၸႂ်ၸွမ်းပီႈၼွင်ႉ သီႇပေႃႉၶဝ်တႄႉတႄႉၼႆၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 14 7 လိူၼ် ပီ 2025 ၼႂ်းၶၢဝ်းယၢမ်း 6 မူင်းႁူဝ်ၶမ်ႈ သိုၵ်းမၢၼ်ႈဢဝ်ႁိူဝ်းမိၼ် ပွႆႇမၢၵ်ႇလူင်သႂ်ႇ တီႈၼႂ်းၸႄႈဝဵင်းသီႇပေႃႉထႅင်ႈ ၵွပ်ႈပိူဝ်ႈဝႃႈ ႁူႉၶၢဝ်ႇ ၸုမ်းသိုၵ်းလွႆၼမ်ႉသၼ်ႇ TNLA ႁူမ်ႈ PDF ၶဝ်တူင်ႉၼိုင်ၵၢၼ်သိုၵ်းတွၼ်ႈၼၼ်ႉၼႆယူႇယဝ်ႉ။ ဢၼ်ၼႆႉၵေႃႈ လီသေလၢႆ မွင်ၸႂ်ၸွမ်း ပီႈၼွင်ႉႁဝ်းၶဝ်လႄႈ ဢၼ်လႆႈထူပ်းၽေးၵႂႃႇၸိူဝ်းၼၼ်ႉ ဢမ်ႇဝႃႈသိုၵ်းဢၼ်လႂ်ၶႃႈၼေႃႈ၊ ဢမ်ႇဝႃႈသိုၵ်း ၸုမ်းလႂ်ဢွင်ႇပေႉၵႂႃႇၵေႃႈ မၼ်းဢမ်ႇလီၶႃႈ။ မၢၼ်ႈဢွင်ႇပေႉၵေႃႈဢမ်ႇလီ၊ သိုၵ်းၸၢဝ်းၶိူဝ်းဢွင်ႇပေႉၵေႃႈဢမ်ႇလီ။ ၵွပ်ႈပိူဝ်ႈၼၼ်လႄႈ ဢၼ်တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈ တူၵ်းတႅမ်ႇ တူၵ်းတႅမ်ႇလႄႈ လူႉသုမ်းၵွႆၼမ်ၼၼ်ႉၼႆႉ တေပဵၼ်ၵူၼ်းမိူင်းၵူၺ်းၶႃႈၼႃႈ၊ တေပဵၼ်ၵူၼ်းမိူင်းၵူၺ်း။ ဢေႃႈၶႃႈ ၼႂ်းဝၼ်းမိူဝ်ႈၼႆႉၵေႃႈ ၼိုင်ႈပၢင်တိုၵ်း ၼႂ်းမိူင်းတႆး မီးၵၢၼ်တေႃႇသူႈတိုၵ်းတေႃးၵၼ်မႃးႁၢဝ်ႈႁႅင်းလႄႈ ၵၢၼ်ၵႃႉၶၢႆယႃႈမဝ်းၵမ်ၵေႃႈ တေၼမ်လိူင်ႇႁႅင်းၶိုၼ်ႈမႃးတိၵ်းတိၵ်း။ မိူၼ်ၸိူင်ႉၼင်ႇ ၼႂ်းဝၼ်းထီႉ 14 7 လိူၼ် ပီ 2025 ၼၼ်ႉ ၸဝ်ႈၼႃႈတီႈၽၢႆႇထႆးၶဝ် တီႉၺွပ်းလႆႈ တီႈမိူင်းၵဵင်းႁၢႆးၼႆႉၶႃႈၼေႃႈ ယႃႈၽိၼ်ႇ ယႃႈလမ်ၼၼ်ႉၶႃႈၼေႃႈ၊ ယႃႈလမ်ၼမ်ႉၼၵ်း 500 ၸွႆႉလႄႈ တီႉၺွပ်းလႆႈပႃး ယႃႈမႃႉ 4,920,000 မဵတ်ႉ။ ၼႂ်းဝၼ်းမိူဝ်ႈၼႆႉၵေႃႈ ႁဝ်းမႃးတူၺ်းၸွမ်းၵၼ်ၶႃႈ။ မိူၼ်ၸိူင်ႉၼင်ႇ ၸုမ်းၵျႃႉၽႅၼ်ႉ ႁိုဝ် ၸုမ်းၶႄႇမေႃလႅၼ် ႁိုဝ် ဢမ်ႇၼၼ် ၸုမ်းၸိၼ်းထဝ်ႈ ၶႄႇ ဢၼ်မေႃပႅတ်ႉမေႃလႅၼ် တၢင်းမိူင်းထႆးၼႆႉၵေႃႈ လိူမ်ႈၵေႃႇၵၢၼ်ႁၢႆႉ သင်သိင်ႇၸႃႉၵႂႃႇၸိူဝ်းၼႆႉ ၼမ်မႃး လႄႈ ၵူၼ်းၵႃႉယႃႈ ထိုဝ်ၶွင်မႃးၶၢႆ တင်းတေသူင်ႇဢွၵ်ႇၼွၵ်ႈမိူင်းၼၼ်ႉၵေႃႈ ၸဝ်ႈၼႃႈတီႈၽၢႆႇထႆးၶဝ် တီႉၺွပ်းလႆႈၵူႈဝၼ်း။ ဢၼ်ၼႆႉၶႃႈ ပီႈၼွင်ႉတႆးၶဝ် ၽၢၵ်ႇၽၢင်ႉၵၼ်ၵူႈၵေႃႉၵေႃႉၶႃႈၼႃႈ၊ ယႃႇၵႂႃႇယုင်ႈၵဵဝ်ႇၸွမ်း ယႃႈမဝ်းၵမ်ၼၼ်ႉလႃႈလႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၶႃႈၼေႃႈ။ သိုၵ်းမၢၼ်ႈထူဝ်းသိုၵ်း ၶဝ်ႈၽႅဝ်လႆႈ ၸွမ်းၼႂ်းပွၵ်ႉၼႂ်းယွမ်ႈ ဝဵင်းၼွင်ၶဵဝ် ဝၼ်းထီႉ 14 7 လိူၼ် ပီ 2025 မွၵ်ႇၵႄႈထိူၼ်ႇ ယွၼ်ႉတပ်ႉသိုၵ်းၶွင်ႇသီႇသိုၵ်းမၢၼ်ႈ ၶဝ်ထူဝ်းသိုၵ်းလေႃႇတိုၵ်း ၽႅဝ်ၸုမ်းသိုၵ်း TNLA PDF ၸိူဝ်းႁိမ်းဝဵင်းၼွင်ၶဵဝ်ၼၼ်ႉ ပၢင်တိုၵ်းၵေႃႈ ပဵၼ်ႁၢဝ်ႈႁႅင်းဝႆႉသေယဝ်ႉ ၼႂ်းဝၼ်းထီႉ 13 7 လိူၼ် ပီ 2025 တွၼ်ႈႁူဝ်ၶမ်ႈ မိူဝ်ႈၼႂ်းဝၼ်းထီႉ 13 ၼႆႉ တပ်ႉသိုၵ်းမၢၼ်ႈၶဝ် ထူဝ်းသိုၵ်းၶဝ်ႈထိုင်လႆႈ ၸွမ်းၸိူဝ်းၼႂ်းပွၵ်ႉ ၼႂ်းယွမ်ႈဝဵင်းၼွင်ၶဵဝ်ယဝ်ႉ ၼႆ ၵူၼ်းၸိူဝ်းယူႇ ၼႂ်းပိုၼ်ႉတီႈ ၼႃႈသိုၵ်း လၢတ်ႈၼႄၼင်ႇၼႆ။ ၵူၼ်းယူႇၼႃႈသိုၵ်းၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇၶဝ်ဝႃႈ ၸႂ်ႈၶႃႈဢေႃႈ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ ၶဝ်ႈမႃးၽႅဝ်ဝႆႉၼႂ်းဝဵင်းယဝ်ႉၶႃႈ။ ၶဝ်မႃးမီးဝႆႉၸွမ်းၼႂ်းပွၵ်ႉၼႂ်းယွမ်ႇ ၼႂ်းဝဵင်းပွတ်းၸၢၼ်းယဝ်ႉၶႃႈ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၶၢဝ်ႇငၢဝ်းၼိူဝ် သူဝ်ႇသျႄႇ ဢၼ်ၵမ်ႉထႅမ်ၶွင်ႇသီႇသိုၵ်းမၢၼ်ႈၶဝ်ၼၼ်ႉၵေႃႈ တႅမ်ႈတၢင်ႇပိုၼ်ၽႄႈၼႄပႃးတင်းၶႅပ်းႁၢင်ႈဝႃႈ ၼႂ်းဝၼ်းထီႉ 13 7 လိူၼ် ပီ 2025 သၢႆသိုၵ်းၼေႇဝုၼ်းၼေႇ တပ်ႉမတေႃႇ ၶဝ်ႈမႃးၽႅဝ်ၼႂ်းဝဵင်းၼွင်ၶဵဝ် ပွတ်းၸၢၼ်းယဝ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈပၢင်တိုၵ်းၸိူဝ်း ႁိမ်းႁွမ်းဝဵင်းၼွင်ၶဵဝ် ၽၢႆႇတၢင်းၵၢၼ်ၶၢဝ်ႇ တပ်ႉသိုၵ်းပလွင် TNLA ၶဝ်ၵေႃႈ လႆႈပိုၼ်ၽၢဝ်ႇဝႆႉ မိူဝ်ႈၼႂ်းဝၼ်းထီႉ 13 7 လိူၼ် ပီ 2025 ၼၼ်ႉဝႃႈ ၼႂ်းၸႄႈဝဵင်းၼွင်ၶဵဝ် တပ်ႉသိုၵ်း TNLA လႄႈ ၶွင်ႇသီႇသိုၵ်းမၢၼ်ႈၶဝ် ၶွင်ႇသီႇသိုၵ်းမၢၼ်ႈ တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းယူႇ။ ၸိူဝ်းဝၢၼ်ႈသူၺ်ႇပီႇယုၼ်ႉ ၵျွၵ်ႉတေႃႇ ၵုင်းၸၢမ်ပၢင်ႇ ၵုင်းၸၢမ်ပၢင်ႇလၢင်း ၵျွၵ်ႉၵျၢမ်း ၸိူဝ်းၼႆႉ ဝႃႈၼႆ။ ၶွင်ႇသီႇသိုၵ်းမၢၼ်ႈၶဝ်ၼႆႉ တႃႇတေၶိုၼ်းဢဝ်လႆႈၶိုၼ်းဝဵင်းၼွင်ၶဵဝ် ဢၼ်ၶဝ်လႆႈပွႆႇၽႃႈဝႆႉၼၼ်ႉ ဢဝ်ဢဵၼ်ႁႅင်းသိုၵ်းၼပ်ႉႁဵင် ၸႅၵ်ႇႁဵတ်းပဵၼ်သွင်ၽၢႆႇသိုၵ်းသေ ယဝ်ႉထူဝ်းသိုၵ်းလေႃႇတိုၵ်း တၢင်းၼႃႈလိၼ်ဝႆႉယူႇ။ ထႅင်ႈၽၢႆႇၼိုင်ႈၵေႃႈ ၸႂ်ႉတိုဝ်းႁိူဝ်းမိၼ်လႄႈ တရူၼ်း ႁူမ်ႈတင်းၵွင်ႈလူင် ၸိူဝ်းၼႆႉသေ တိုၵ်းယိုဝ်းပၢၵ်ႇတၢင်းပၼ်သၢႆသိုၵ်းထႅင်ႈယူႇ။ ၼင်ႇႁိုဝ်ဝဵင်းၼွင်ၶဵဝ် တေဢမ်ႇတူၵ်းသုမ်းပၼ်သိုၵ်းမၢၼ်ႈၶဝ်ၼၼ်ႉၵေႃႈ တပ်ႉသိုၵ်းလွႆ TNLA တိုၵ်ႉၶတ်းၸႂ်ႁပ်ႉမိုဝ်းတိုၵ်းပႅတ်ႈ တိုၵ်းၵႅတ်ႇၶႄဝႆႉယူႇ ဝႃႈၼႆ။ ဝဵင်းၼွင်ၶဵဝ် မီးဝႆႉတပ်ႉၵွင်လူင် မၢၵ်ႇၼူၾႆး 606 တပ်ႉပႆလိၼ်ဝႆႉ ၶမယ 114 တပ်ႉ ၶမယ 115 ပၵ်းဝႆႉသေ သိုၵ်း TNLA ဢွၼ်ဢဝ် သိုၵ်းထၼု DPLA တပ်ႉၵႅတ်ႇၶႄၵူၼ်းမိူင်း မိူင်းဝဵင်းလိူဝ်ႇ MDY PDF လေႃႇတိုၵ်းႁိုင်ၶၢဝ်းတၢင်း 2 ဝူင်ႈသေ ၸင်ႇသိမ်းဢဝ်လႆႈ မိူဝ်ႈၼႂ်းဝၼ်းထီႉ 10 လိူၼ် မိူဝ်ႈၼႂ်းဝၼ်းထီႉ 17 လိူၼ် ပီ 2025 ၼၼ်ႉယူႇယဝ်ႉ။ ပဵၼ်ၸိူင်ႉၶႃႈ။ လွင်ႈတၢင်းၸိူဝ်းၼႆႉၼႆႉ မၼ်းပဵၼ်ၽႅၼ်ၵၢၼ်ပိူၼ်ႈလူၼ်ႉလူၼ်ႉ။ ၵူၺ်းၵႃႈ တႃႇႁဝ်းတေလွတ်ႈပူၼ်ႉဢွၵ်ႇၼၼ်ႉၼႆႉ မၼ်းဢမ်ႇပဵၼ်မႃးလႆႈၼႆၶႃႈၼေႃႈ။ မၼ်းဢမ်ႇပဵၼ်မႃးလႆႈ ၵွပ်ႈပိူဝ်ႈဝႃႈသင်လႄႈ မၼ်းပဵၼ်မႃးလႆႈလႃႇၼႆ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းၼႂ်းမုၵ်ႉၸုမ်း SSPP ၶႃႈ မၼ်းဢမ်ႇထိုင်ယိူင်းမၢႆလႆႈၼၼ်ႉၶႃႈၼႃႇၼေႃႈ။ မၼ်းဢမ်ႇထိုင်ယိူင်းမၢႆလႆႈ။ ဢေႃႈၶႃႈ ဢၼ်ၼႆႉၵေႃႈ SSPP Info ၶဝ် ၶတ်းၸႂ်ၽဵဝ်ႈမူၺ်ႉယႃႈမဝ်းၵမ်ၶႃႈ မိူဝ်ႈလဵဝ်ၼေႃႈ။ ဢၼ်ၼႆႉၵေႃႈ SSPP Info SSPP တီႉၺွပ်းလႆႈ ၵူၼ်းၶၢႆယႃႈမဝ်းၵမ် ၼႂ်းၸႄႈဝဵင်းမၢႆ 34 ထုင်ႉၸရၢၼ်း မိူင်းယႆ SSPP Info ဝၼ်းထီႉ 14 7 လိူၼ် ပီ 2025 ၽူႈမီးပုၼ်ႈၽွၼ်း ၽၢႆႇၵူတ်ႇမူၺ်ႉ ယႃႈမဝ်းၵမ် ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် တီႈၼႂ်းၼႃႈတီႈ ၸႄႈဝဵင်းမၢႆ 34 ထုင်ႉၸရၢၼ်း မိူင်းယႆ ၼႆယူႇယဝ်ႉ။ မိူဝ်ႈၼႂ်းဝၼ်းထီႉ 13 7 လိူၼ် ပီ 2025 ၶၢဝ်းယၢမ်း ဝၢႆးမူင်းၼၼ်ႉ ၽူႈမီးပုၼ်ႈၽွၼ်း ၽၢႆႇၵူတ်ႇထတ်း ၽဵဝ်ႈမူၺ်ႉယႃႈမဝ်းၵမ် ၼႂ်းၼႃႈတီႈ ၸႄႈဝဵင်းမၢႆ 34 လူင်းၵူတ်ႇထတ်းတီႉၺွပ်း တီႉယွပ်းလႆႈၵူၼ်းၶၢႆယႃႈမဝ်းၵမ် တီႈထုင်ႉၸရၢၼ်း တီႈၼိုင်ႈလႄႈ တီႉယွပ်းလႆႈၽူႈၸၢႆး ၸိုဝ်ႈႁွင်ႉၸၢႆးလႃႉသႅၼ်း ဢႃႇယု 20 ပီ ဢိၵ်ႇပႃး ယႃႈမႃႉ 600 မဵတ်ႉပၢႆ 600 မဵတ်ႉပၢႆၶိုင်ႈၼႆၶႃႈၼေႃႈ။ 600 မဵတ်ႉပၢႆၶိုင်ႈ ၼႆယူႇယဝ်ႉ။ ၸၢႆးလႃႉၼႆႉ ပဵၼ်ၵူၼ်း ဝၢၼ်ႈပဵင်းၵၢင်း ဢိူင်ႇၵႃ ၸႄႈဝဵင်းတၢင်ႉယၢၼ်းသေ ၵႆႉဢဝ်ယႃႈမဝ်းၵမ် မႃးပိုၼ်ၽႄႈၶၢႆပၼ် ၼႂ်းထုင်ႉၸရၢၼ်း ထုင်ႉၼမ်ႉပွင်ႇ ၸဵမ်ၸိူဝ်းၼႆႉ လၢႆပွၵ်ႈလၢႆၵမ်းၼႆယူႇယဝ်ႉ။ ၽူႈၸၢႆးၵေႃႉဢၼ်တီႉယွပ်းလႆႈၼႆႉ ယူႇတီႈပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP လႆႈဢဝ်ၵုမ်းထိင်းတူဝ်ဝႆႉသေ တေတႅပ်းတတ်း တြႃးဢမု ၵႂႃႇၸွမ်း ၼင်ႇမူႇပိူင်ပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး SSPP မီးဝႆႉၼၼ်ႉလႄႈ တႃႇသိုပ်ႇၽဵဝ်ႈမူၺ်ႉလႆႈ တူင်ႇသိုပ်ႇ ၸိူဝ်းၵဵဝ်ႇၶွင်ႈၵၢၼ်သိုဝ်ႉၶၢႆယႃႈမဝ်းၵမ် ၸိူဝ်းၼၼ်ႉၵေႃႈ တိုၵ်ႉသိုပ်ႇၵူတ်ႇထတ်းႁဵတ်းသၢင်ႈၵႂႃႇယူႇယဝ်ႉ။ ၵူတ်ႇမူၺ်ႉယႃႈမဝ်းၵမ်ၼႆၶႃႈၼေႃႈ။ မၼ်းမႃးယၢပ်ႇႁဵတ်းဢိတ်းဢႃႈ လွင်ႈၼႆႉ ပေႃးဝႃႈၶႂ်ႈၽဵဝ်ႈမူၺ်ႉယႃႈမဝ်းၵမ်တႄႉတႄႉၼႃႇ ပေႃးဝႃႈၶႂ်ႈၽဵဝ်ႈမူၺ်ႉယႃႈမဝ်းၵမ်တႄႉတႄႉ ပေႃးၼႆ သူၽဝ်ပႅတ်ႈႁူင်းတူမ်ႈယႃႈပူင်းႁၢၼ် သရေႃးမေႃႇတေႃႇ ၽဝ်ပႅတ်ႈႁူင်းတူမ်ႈယႃႈၸဝ်ႈသူႉလူမ်းလူင် လႄႈ ၽဝ်ႁူင်းတူမ်ႈယႃႈဝႃႉ UWSA ဢၼ်မီးၼႂ်းၸႄႈဝဵင်းတၢင်ႉယၢၼ်း လၢႆဢွင်ႈတီႈ လႄႈ ၼႂ်းၸႄႈဝဵင်းမိူင်းသူႈ လၢႆဢွင်ႈတီႈ ယဝ်ႉၵေႃႈ ဢၼ်တီႈၼႂ်းၸႄႈဝဵင်းမိူင်းယႆ မီးလၢႆဢွင်ႈတီႈ ဢၼ်ၼႆႉၶႃႈၼႃႇ။ ပေႃးဝႃႈၶႂ်ႈႁဵတ်းတႄႉ ငၢႆႈငၢႆႈၵူၺ်းၶႃႈ ၵူၺ်းၵႃႈ တွင်ႈတေႁဵတ်းလႆႈၵႃႈၼၼ်ႉၼႃႇ။ ပေႃးဢမ်ႇႁဵတ်းလႆႈၼႆ ယႃႇပေဢဝ်မႃးတၢင်ႇၼႄၵူၼ်းမိူင်းၶႃႈ။ မၼ်းတေပဵၼ်လွင်ႈဢၼ် ႁဵတ်းဢမ်ႇလႆႈယဝ်ႉ တေပၼ်တၢင်းမႆႈၵူၼ်းမိူင်းၵႃႈၼၼ်ႉၵူၺ်းၶႃႈၼႃႇ။